ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၸၢႆးဢူး ၵူႈပၢႆးတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၸၢႆး တီႈၼႆႈ ၶွင်ယူႇထုပ်ႉၶၢဝ်ႇ ၸၢႆးဢူး ၵူႈပၢႆးလႄႈ မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၸၢႆး တီႈၼႂ်းၾဵတ်ႉပုၵ်ႉ ပဵတ်ႉသူၼ်ႇတူဝ်ၶၢဝ်ႇ ၸၢႆးဢူး ၵူႈပၢႆးတင်းသဵင်ႈယူႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၼႆႉၶႃႈၼေႃႈ မႃးထူပ်းၵၼ်တင်းၶၢဝ်ႇ ၸၢႆးၵျေႃႇဢူးထႅင်ႈၼႆႉၶႃႈၼေႃႈ။ ထူပ်းၵၼ်တီႈတွၼ်ႈလႂ်လႃႇ ပေႃးၼႆၸိုင်ၼႆႉ ထူပ်းၵၼ်တီႈတွၼ်ႈဢၼ်တီႈမီးႁူဝ်ၶေႃႈဝႃႈ ၵူဝ်လွင်ႈလူင်းတိုၼ်းၼႆႉၶႃႈၼႃႇ။ ႁူဝ်ၶေႃႈမၼ်းတႄႉၵေႃႈ တေမီးဝႆႉဝႃႈ ၵူဝ်လွင်ႈလူင်းတိုၼ်းၼႆၶႃႈဢေႃႈ။ ဢေႃႈၶႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉၼႆႉ ၶႂ်ႈဢွင်ႇမၢၼ်မိူၼ်ပိူၼ်ႈၶႃႈဢေႃႈ။ ၶႂ်ႈဢွင်ႇမၢၼ် ယဝ်ႉၵေႃႈ ၸႃႉၵႂႃႇၸိူဝ်းၼႆႉၼႆႉ ႁဝ်းၶႃႈ ၶႂ်ႈမၢၵ်ႈမီးမိူၼ်ပိူၼ်ႈ ၶႂ်ႈလႆႈၸိူင်ႉၼင်ႇပိူၼ်ႈလႆႈ ၶႂ်ႈပဵၼ်ၸိူင်ႉၼင်ႇပိူၼ်ႈပဵၼ်ၶႃႈ။ ၶႂ်ႈလႆႈၽဝ ၸိူင်ႉၼင်ႇပိူၼ်ႈမီးဝႆႉ ၸိူင်ႉၼင်ႇပိူၼ်ႈပဵၼ်ဝႆႉၶႃႈ။ ၵူၺ်းၵႃႈ ဢၼ်တီႈႁဝ်းၶႃႈၵူႈၵေႃႉၵူဝ်ယူႇၼႆႉ သမ်ႉပဵၼ်လွင်ႈဢီႈသင်လႃႇ ပေႃးၼႆၸိုင် ႁဝ်းၶႃႈၵူႈၵေႃႉၵူဝ်ဝႆႉလွင်ႈလူင်းတိုၼ်းၼႆၶႃႈၼႃႇ။ ၵူဝ်လွင်ႈလူင်းတိုၼ်းၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢမ်ႇပႆႇပွင်ႇၸႂ်ၵၢၼ်လူင်းတိုၼ်း တီႈၼႂ်းႁူင်းၵၢၼ်သသႅတ်ႉမေႃးၼႆၶႃႈၼေႃႈ။ မၢင်ၵေႃႉမၢင်ၸိူဝ်းၵေႃႈ တေပွင်ႇၸႂ်ၵေႃႈမီး ဢမ်ႇပွင်ႇၸႂ်ၵေႃႈမီးၼႆၶႃႈ။ ၸိူင်ႉႁိုဝ်ၸိူင်ႉႁႃႉလႃႇၼႆ ႁဝ်းၶိုၼ်းမႃးထတ်းထွင်တူၺ်းဝႃႈ ႁဝ်းၶႃႈလူင်းတိုၼ်းယူႇၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈပႆႇႁူႉတူဝ်ဝႃႈ ႁဝ်းၶႃႈလူင်းတိုၼ်းယူႇၼႆၶႃႈၼႃႇ။ ၸိူင်ႉႁိုဝ်ၸိူင်ႉႁႃႉၼႆ ၶႃႈတေမႃးတူၺ်းပပ်ႉသေ လူၼႄၵႂႃႇၼႆၶႃႈၼေႃႈ လၢတ်ႈၼႄၵႂႃႇၼႆၶႃႈၼႃႇ။ ဢေႃႈၶႃႈ ဢၼ်တီႈႁဝ်းၶႃႈလူင်းတိုၼ်းယူႇၵူႈပီၵူႈပီ ၸဵမ်လဵၵ်ႉတေႃႇပေႃးထဝ်ႈ တေႃႇပေႃးတၢႆ ၵိူတ်ႇမႂ်ႇၶိုၼ်းမႄး လူင်းတိုၼ်းၵႂႃႇၵူႈမိူဝ်ႈၵူႈဝၼ်းၼၼ်ႉၼႆႉ ပဵၼ်ဢီႈသင်ၽွင်ႈလႃႇ ပေႃးၼႆၸိုင်ၼႆ ဢၼ်ႁဝ်းၶႃႈႁဵတ်းယူႇၵူႈမိူဝ်ႈၵူႈဝၼ်း ဢၼ်တီႈယူႇတၢင်းမိူင်းတႆးၼႆႉၼႆၶႃႈၼေႃႈ ၶဝ်ႈၶႄႇၶႃႈ ၶဝ်ႈၶႃႈ ၸႃႉၵႂႃႇၸိူဝ်းၼႆႉၶႃႈဢေႃႈ။ ႁဝ်းၶႃႈလႆႈလူင်းတိုၼ်းမၼ်းၶႃႈ။ ဢၼ်ၼႆႉႁဝ်းၶႃႈတေလႆႈလူင်းတိုၼ်းၵႂႃႇၵူႈပီၵူႈပီၶႃႈၼႃႇ။ ပီၼႆႉႁဵတ်း ပီၼႃႈၵေႃႈႁဵတ်းၶႃႈ ပီလိုၼ်းၵေႃႈႁဵတ်း ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်းၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေလႆႈယူႇႁႃႉ ဢမ်ႇလႆႈႁႃႉ၊ ၶဝ်ႈႁဝ်းၶႃႈတေလီယူႇႁႃႉ ဢမ်ႇလီႁႃႉ၊ ၶဝ်ႈၵၢပ်ႇႁဝ်းၶႃႈတေလီႁႃႉ ဢမ်ႇလီႁႃႉ ႁဝ်းၶႃႈဢမ်ႇႁူႉလႆႈလူင်ႈၼႃႈၶႃႈ။ ယဝ်ႉၵေႃႈ မၢႆထီႉသွင် ႁဝ်းၶႃႈလူင်းတိုၼ်းၸိူင်ႉႁိုဝ်ၽွင်ႈလႃႇ ပေႃးၼႆၸိုင်ၼႆ ႁဝ်းၶႃႈဢဝ်တိၼ်ႁဝ်းၶႃႈ ဢဝ်မိုဝ်းႁဝ်းၶႃႈ ဢဝ်တူဝ်ႁဝ်းၶႃႈ ဢဝ်ၶၢဝ်းယၢမ်းႁဝ်းၶႃႈၼႆႉ လူင်းတိုၼ်းယူႇၵူႈမိူဝ်ႈၵူႈဝၼ်းၶႃႈ။ လူင်းတိုၼ်းပၼ်ၽႂ်လႃႇ၊ လူင်းတိုၼ်းပၼ်ၸဝ်ႈၼၢႆးၶႃႈဢေႃႈ၊ လူင်းတိုၼ်းပၼ်ပေႃႈလဵင်ႉမႄႈလဵင်ႉႁဝ်းၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵၢၼ်လူင်းတိုၼ်းဢၼ်ၼိုင်ႈယဝ်ႉ။ ယဝ်ႉၵေႃႈ ၶေႃႈမၢႆထီႉသၢမ်သမ်ႉၼႆႉ ႁဝ်းၶႃႈလူင်းတိုၼ်းသင်ထႅင်ႈလႃႇ ပေႃးၼႆၸိုင်ၼႆႉ တွၼ်ႈတႃႇႁဝ်းၶႃႈတေသိုပ်ႇသၢႆၸႂ် မီးဢႃႇယုဢသၢၵ်ႈၵႂႃႇတၢမ်ႇမိူဝ်းၼႃႈၶၢဝ်းႁိုင်ၼၼ်ႉၼႆႉ ႁဝ်းၶႃႈလႆႈလူင်းတိုၼ်း သိုဝ်ႉၵိၼ်ၶဝ်ႈၵိၼ်ၽၵ်းၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၵၢၼ်လူင်းတိုၼ်းဢၼ်ၼိုင်ႈၶႃႈ။ မၢင်ၸိူဝ်းၵေႃႈတေၵိၼ်ၶဝ်ႈသွႆးဝႃႈ ၸႃႉၵႂႃႇ ဢၼ်ၼႆႉႁဝ်းၶႃႈၵိၼ်ဢႃႇႁႃႇရၼႂ်းတူဝ်ႁဝ်းၼၼ်ႉၶႃႈၼႃႇ၊ ၼႆႉၵေႃႈပဵၼ်ၵၢၼ်လူင်းတိုၼ်းဢၼ်ၼိုင်ႈၵူၺ်း။ တႄႉႁဝ်းၶႃႈဢမ်ႇလႆႈသင်မႃးၶိုၼ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ သင်ၸိူဝ်ႉဝႃႈ ႁဝ်းၶႃႈၸပ်းမႅၼ်ႈ ဢၼႃႇရေႃးၵႃႇ 96 တူဝ်မႃးထိုင်တူဝ်ႁဝ်းၶႃႈၵေႃႈ ႁဝ်းၶႃႈၵေႃႈတွင်ႈလႆႈၵိၼ်ယႃႈၶႃႈၼႃႇ။ တွၼ်ႈတႃႇႁဝ်းၶႃႈတေသိုပ်ႇသၢႆၸႂ် ဢၼ်ၼႆႉၵေႃႈပဵၼ်ၵၢၼ်လူင်းတိုၼ်းဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉပီႈၼွင်ႉၶဝ်ထုၵ်ႇလီပွင်ႇၸႂ်ဝႆႉၼႆၶႃႈၼႃႇ။ မၢႆထီႉသီႇၶႃႈ တွၼ်ႈတႃႇႁဝ်းၶႃႈတေႁၢင်ႈလီႁၢင်ႈလဝ်းၸိူဝ်းၼႆႉၵေႃႈၼႆႉ ႁဝ်းၶႃႈလူင်းတိုၼ်း တွၼ်ႈတႃႇႁဝ်းၶႃႈတေႁၢင်ႈလီႁၢင်ႈလဝ်းၶႃႈ။ ႁဝ်းၶႃႈႁၢင်ႈၶိူင်ႈၶႃႈဢေႃႈ။ ၶွင်ဢၼ်လႂ်ၶႅမ်ႉ ႁဝ်းၶႃႈၵႂႃႇသိုဝ်ႉမႃးၸႂ်ႉတိုဝ်း၊ ဢၼ်ၼၼ်ႉၶႅမ်ႉဢိူဝ်ႈ ဢၼ်ၼႆႉၶႅမ်ႉဢိူဝ်ႈၼႆ ႁဝ်းၶႃႈၵႂႃႇသိုဝ်ႉၸႂ်ႉမႃး မႃးၸႂ်ႉတိုဝ်း မႃးတႃးၼႃႈႁဝ်း မႃးၸႃႉၵႂႃႇၸိူဝ်းၼႆႉၼႆ ႁဝ်းၶႃႈပဵၼ်ၵၢၼ်လူင်းတိုၼ်းဝႆႉ။ မိူၼ်ၸိူင်ႉၼင်ႇ ပုင်ႇတႅမ်ႈမၼ်း ၶဝ်ႈ မိူၼ်ၸိူင်ႉၼင်ႇ သိုဝ်ႈၶူဝ်းႁဝ်းၶႃႈဝႃႈ ဢမ်ႇၼၼ်ၵေႃႈ ႁဝ်းၶႃႈသပ်းပျႃးဢၢပ်ႇၼမ်ႉႁႃႉ ဢမ်ႇၼၼ်ၵေႃႈ ၽွင်သၵ်းႁႃႉ ဢၼ်သုၵ်ႈႁႃႉ ဢၼ်သီႁႃႉ ၸႃႉၵႂႃႇၸိူဝ်းၼႆႉ ပဵၼ်ၵၢၼ်လူင်းတိုၼ်းလွၼ်ႉလွၼ်ႉၶႃႈ။ ဢၼ်ၼႆႉပဵၼ်ၵၢၼ်လူင်းတိုၼ်းလွၼ်ႉလွၼ်ႉၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈလူင်းတိုၼ်းၵူႈမိူဝ်ႈၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉသင်လႄႈ ၶႃႈသမ်ႉဝႃႈ လူင်းတိုၼ်းသသႅတ်ႉမေႃးလႄႈ လူင်းတိုၼ်းဢၼ်ႁဝ်းၶႃႈလူင်းတိုၼ်းယူႇၵူႈမိူဝ်ႈၵူႈဝၼ်းၼႆႉ ဢမ်ႇမိူၼ်ၵၼ်ၼႃႇ ပေႃးၼႆၸိုင်ၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႃႈ မႃးလူင်းတိုၼ်းတီႈၼႂ်းသသႅတ်ႉမေႃး ပေႃးၼႆၸိုင် ႁဝ်းၶႃႈၶႄႈလူင်းတိုၼ်းပွၵ်ႈလဵဝ်ဝႆႉၶႃႈ။ ၼႂ်း 1 ၸူဝ်ႈ 1 ၸၢတ်ႈႁဝ်းၶႃႈၼႆႉ လႆႈလူင်းတိုၼ်းပွၵ်ႈလဵဝ်ဝႆႉၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈတေလႆႈလူင်းဝၼ်းလဵဝ် လူင်းပွၵ်ႈလဵဝ်သေ တေယဝ်ႉၵႂႃႇၼႆၶႃႈၼေႃႈ။ ၼႂ်း 1 ၸူဝ်ႈ 1 ၸၢတ်ႈႁဝ်းၶႃႈၼႆႉ တေလူင်းတိုၼ်းပွၵ်ႈလဵဝ်ၼႆၶႃႈၼေႃႈ။ ဢေႃႈၶႃႈ လူင်းတိုၼ်းလၢႆးလဵၵ်ႉတႄႉၵေႃႈ တေတူၵ်းယူႇငိုၼ်းၼၼ်ႉၼႃႇ 4,000 ငိုၼ်းထႆးပၢႆပၢႆၶႃႈ။ လူင်းတိုၼ်းလၢႆးယႂ်ႇတႄႉၵေႃႈ တေတူၵ်းယူႇငိုၼ်း 14,000 ပၢႆပၢႆၶႃႈ။ ဢမ်ႇမီးပိူင်တၢႆ ယူႇတီႈႁဝ်းၶႃႈၵူႈၵေႃႉ လိူၵ်ႈဢဝ်ၶူဝ်းၶွင် ဢၼ်တီႈႁဝ်းၶႃႈၶႂ်ႈလႆႈလႄႈ ၶိုၼ်းမႃးၸႂ်ႉတိုဝ်း ပဵၼ်ၽွၼ်းလီတွၼ်ႈတႃႇတူဝ်ၸဝ်ႈၵဝ်ႇဝႆႉၶႃႈဢေႃႈ။ ဢေႃႈၶႃႈ ၵၢၼ်လူင်းတိုၼ်းတီႈၼႂ်းသသႅတ်ႉမေႃးၼႆႉၵေႃႈ မၢႆထိုင်ဝႃႈ မိူၼ်ၵၼ်တင်းတီႈႁဝ်းၵႂႃႇသိုဝ်ႉၶဝ်ႈသေ ႁဝ်းၶႃႈဢဝ်မႃးၵိၼ်ၶႃႈဢေႃႈ။ တႄႇႁဝ်းၶႃႈဢမ်ႇပဵၼ်ၽူႈလူင်းတိုၼ်းတီႈၼႂ်းလၢၼ်ႉၶဝ်ႈၼၼ်ႉၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလူဝ်ႇဢီႈယႃ ၵႂႃႇသိုဝ်ႉမႃးယႃတူဝ်ႁဝ်းၶႃႈ၊ ႁဝ်းၶႃႈဢမ်ႇပဵၼ်ၽူႈလူင်းတိုၼ်းတီႈသႅင်ႇလၢၼ်ႉယႃႈယႃၼၼ်ႉၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလူင်းတိုၼ်း လူင်းပၼ်တိၼ်ႁဝ်းၶႃႈ မိုဝ်းႁဝ်းၶႃႈ ၶၢဝ်းယၢမ်းႁဝ်းၶႃႈ လူင်းတိုၼ်းပၼ်ၸဝ်ႈၼၢႆးၼႆႉၼႆႉ ႁဝ်းၶႃႈဢမ်ႇပဵၼ်ၽူႈလူင်းတိုၼ်းတီႈၼႂ်းႁိူၼ်းၶဝ်ၶႃႈ။ ၶဝ်တႅပ်းတတ်းငိုၼ်းၼေႃႈ ၵႃႈၵေႃႈ ႁဝ်းၶႃႈ လႆႈၵႃႈၼၼ်ႉဝႆႉ ပေႃးဢမ်ႇႁဵတ်းၵေႃႈ ဢမ်ႇလႆႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်လူင်းတိုၼ်းၸိူဝ်းၼႆႉ ဢမ်ႇမီး passive income ၶႃႈ၊ ၶႄႈမီးတႄႇ active income မီးလူးဝႆႉ။ Active income ၵေႃႈ ပိူင်တႅၵ်ႈငၢႆႈငၢႆႈမၼ်းၵေႃႈ လၢတ်ႈဝႆႉဝႃႈ လၢတ်ႈလႆႈဝႃႈ ႁဝ်းၶႃႈ ႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈ ဢမ်ႇလႆႈၼႆၶႃႈ။ Passive income ၼႆႉ ပိူင်တႅၵ်ႈငၢႆႈငၢႆႈမၼ်းၵေႃႈ လၢတ်ႈလႆႈဝႃႈ ႁဝ်းၶႃႈ ႁဵတ်းယူႇၵေႃႈလႆႈ ဢမ်ႇႁဵတ်းယူႇၵေႃႈလႆႈၼႆၶႃႈ။ မိူၼ်ၸိူင်ႉၼင်ႇ ပိူင်တႅၵ်ႈမၼ်း ၼႃႈၵၢၼ်လၢႆးလိူၼ်လၢႆးဝၼ်း တီႈႁဝ်းၶႃႈ လူင်းတိုၼ်းယူႇ ၵူႈမိူဝ်ႈၵူႈဝၼ်း ၸိူဝ်းၼႆႉၼႆႉ ႁဝ်းၶႃႈ ဢမ်ႇမီး passive income ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ႁဝ်းၶႃႈ ႁဵတ်းၵၢၼ်လူင်ပွင်ၸိုင်ႈၼႆႉၵေႃႈ တေမီးယူႇ passive income 5 ပီၶႃႈ။ တႄႇ ၼႃႈၵၢၼ် Success More ၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ၶတ်းၸႂ်ၸွမ်း လွၵ်းၽႅၼ်ၵၢၼ်သေ ပေႃးၼႆၸိုင်ၼႆႉ ႁဝ်းၶႃႈ တေလႆႈ passive income တေႃႇၸူဝ်ႈၶႃႈ။ ၶႄႈၶတ်းၸႂ် ၼႂ်းၶၢဝ်းတၢင်း 3 ပီတေႃႇ 5 ပီဝႆႉၵေႃႈ ၸၢင်ႈလႆႈ passive income ၼႆၶႃႈဢေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ၶိုၵ်ႉၶႅမ်ႉတႄႉတႄႉၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ႁဵတ်းသၢင်ႈၼႃႈၵၢၼ် Success More ပေႃးၼႆၸိုင် ပီႈၼွင်ႉၶဝ် တေလႆႈဢီႈသင်ၽွင်ႈလႃႇၼႆ ၶဝ်တေမႃးလၢတ်ႈၼႄၵႂႃႇ တႃႇပႅတ်ႇၶေႃႈၼႆၶႃႈၼေႃႈ။ တေပဵၼ်ၶေႃႈႁၢင်ႈလီ ႁူင်းၵၢၼ်ႁဝ်းၶႃႈ Success More ပႅတ်ႇၶေႃႈၼႆၶႃႈဢေႃႈ။ မၢႆထီႉၼိုင်ႈ တေပဵၼ်ငိုၼ်းၶႃႈ။ ငိုၼ်းၼႆႉၼႆႉ ႁဝ်းၶႃႈႁဵတ်းၵၢၼ် ပိူဝ်ႈတႃႇလႆႈငိုၼ်းၶႃႈ။ ႁဵတ်း Success More ၵေႃႈ လႆႈငိုၼ်းၶႃႈဢေႃႈ။ မၢႆထီႉသွင် ႁဝ်းၶႃႈတေလႆႈၶၢဝ်းယၢမ်းၶႃႈ။ ၶၢဝ်းယၢမ်းၸိူင်ႉႁိုဝ်ၽွင်ႈလႃႇ ပေႃးၼႆၸိုင်ၼႆႉ ၶၢဝ်းယၢမ်းသုၼ်ႇတူဝ်ၸဝ်ႈၵဝ်ႇ တွၼ်ႈတႃႇတေပၼ်ၵေႃႉတီႈၸဝ်ႈၵဝ်ႇႁၵ်ႉၶႃႈ။ တွၼ်ႈတႃႇတေပၼ်လွင်ႈမူၼ်ႈသိူဝ်း ၼႂ်းမုင်ႉႁေႃႁိူၼ်းၸဝ်ႈၵဝ်ႇၶႃႈဢေႃႈ။ မီးၶၢဝ်းယၢမ်းသုၼ်ႇတူဝ် တေပဵၼ်ထူၼ်ႈထူၼ်ႈၼႆၶႃႈၼေႃႈ။ မၢႆထီႉသၢမ်ၶႃႈ မီးပၢႆးယူႇလီၶႃႈဢေႃႈ။ ၶူဝ်းၶွင်တီႈႁဝ်းၶႃႈၵႂႃႇသိုဝ်ႉမႃးၼၼ်ႉ ပဵၼ်ဢႃႁၢၼ်သိူမ်လႄႈၼႆႉ မၼ်းတေၸွႆႈထႅမ် ၼႂ်းတူဝ်ၼႂ်းၶိင်းႁဝ်းၶႃႈ တွၼ်ႈတႃႇတေယူႇလီၶိုၼ်ႈမႃးၼႆၶႃႈၼေႃႈ။ ဢီႈသင်ၵေႃႈယဝ်ႉ ႁဝ်းၶႃႈတေလႆႈႁႄႉၵင်ႈၵၼ်တင်းၶႃႈ။ မိူၼ်ၸိူင်ႉၼင်ႇမိူဝ်ႈလဵဝ် ၶႃႈၼုင်ႈသိူဝ်ႈဝႆႉၶႃႈ။ ယဝ်ႉၵေႃႈ ၼုင်ႈသိူဝ်ႈတၢင်းၼႂ်းသေ ၶႃႈႁႄႉၵင်ႈတူဝ်ၸဝ်ႈၵဝ်ႇၶႃႈ။ သင်ၸိူဝ်ႉဝႃႈ ၶႃႈဢမ်ႇႁႄႉၵင်ႈ ပေႃးၼႆၸိုင်ၼႆႉ ပီႈၼွင်ႉၶဝ် တေႁၼ်ၼႃႈဢူၵ်း တေႁၼ်ၼူမ်းၶႃႈၶႃႈဢေႃႈ။ ၵွပ်ႈၼၼ် ၶႃႈလႆႈႁႄႉၵင်ႈၵၼ်တင်းၶႃႈ။ ႁဝ်းၶႃႈ ဢီႈသင်ၵေႃႈယဝ်ႉ ႁဝ်းၶႃႈတွင်ႈလႆႈႁႄႉၵင်ႈတင်း။ သင်ၸိူဝ်ႉဝႃႈ ဢမ်ႇႁႄႉၵင်ႈၵၼ်တင်းလႄႈ ႁဝ်းၶႃႈၶိုၼ်းၵႂႃႇၸူးမေႃ ပေႃးၼႆၸိုင်ၼႆႉ ၽွင်းမိူဝ်ႈၸပ်းမႅၼ်ႈ ဢၼႃႇရေႃးၵႃႇ 96 တူၵ်းထိုင်တူဝ်ယဝ်ႉလႄႈ ၵႂႃႇၸူးမေႃ ပေႃးၼႆၸိုင် ႁဝ်းၶႃႈတေလႆႈသဵင်ႈၼမ်ၶႃႈ။ ပေႃးဝႃႈႁဝ်းၶႃႈႁႄႉၵင်ႈဝႆႉတင်းသေ ပဵၼ်မႃးလႄႈ ၵႂႃႇၸူး ပေႃးၼႆၸိုင် ဢမ်ႇသဵင်ႈၼမ်ၶႃႈ။ ယဝ်ႉၵေႃႈ မၢႆထီႉသီႇၶႃႈ ႁဝ်းၶႃႈတေမီး ပၢႆးႁူႉလီ ပၢႆးဝူၼ်ႉလီၶႃႈ။ ၼႃႈၵၢၼ် Success More ၼႆႉၵေႃႈ လႆႈပဵၼ်ၽူႈဢွင်ႇမၢၼ် တင်းၼမ်တင်းလၢႆ တေမႃးသွၼ်ပၼ် ပိုၼ်ႉႁူႉပၢႆးႁၼ်လႄႈၼႆႉ ႁဝ်းၶႃႈၵေႃႈ တေမီးပိုၼ်ႉႁူႉပၢႆးႁၼ် ဢၼ်ၵဵဝ်ႇၵပ်းလူၺ်ႈ ၼႃႈၵၢၼ်ပၢႆးမၢၵ်ႈမီးၼႆႉ တင်းၼမ်တင်းလၢႆၼႆၶႃႈၼေႃႈ။ ယဝ်ႉၵေႃႈ မၢႆထီႉႁႃႈၶႃႈၼႃႇ ႁဝ်းၶႃႈတေဢဝ်ၵုသူဝ်ႇၶႃႈ ပိုၼ်ၽႄႈ ဢဝ်ၵုသူဝ်ႇၶႃႈ ပိုၼ်ၽႄႈလႆႈၵုသူဝ်ႇ ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈမႃးထူပ်းတိုဝ်ႉတၢင်းလီလီယဝ်ႉၶႃႈၵေႃႈ ႁဝ်းၶႃႈတိုၼ်းတေပိုၼ်ၽႄႈၶႃႈ။ ပေႃးဝႃႈပိုၼ်ၽႄႈၵေႃႈ တိုၼ်းလႆႈၵုသူဝ်ႇၶႃႈ။ ပေႃးဝႃႈၵူၼ်းတီႈႁဝ်းၶႃႈၵႂႃႇပိုၼ်ၽႄႈသေ မႃးၶတ်းၸႂ်လႆႈဢွင်ႇမၢၼ်ၵႂႃႇၸွမ်းႁဝ်းၼၼ်ႉၶႃႈၼေႃႈ ႁဝ်းၶႃႈၵေႃႈလႆႈၵုသူဝ်ႇၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆႉ ႁဝ်းၶႃႈတေမီးဢူၺ်းၵေႃႉလီ တီႈၼႂ်းၼႃႈၵၢၼ်ၼႆႉၼႆၶႃႈၼေႃႈ။ ဢူၺ်းၵေႃႉလီဢၼ်ဝႃႈၼႆႉ ႁႃယၢပ်ႇတႄႉတႄႉၶႃႈ။ ၵွပ်ႈၼၼ် မႃးႁႃလႆႈၼႂ်း Success More ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆႉ တေပဵၼ်လႄႇၼွၵ်ႈမိူင်းၶႃႈ။ သင်ၸိူဝ်ႉဝႃႈ ၸဝ်ႈၵဝ်ႇၶတ်းၸႂ်ၼႂ်း Success More သေ လႆႈမႃးၸၼ်ႉတမ်ႇၼႅင်ႇ ဢၼ်တီႈမီးၸိုဝ်ႈဝႃႈ ၵူဝ်း ၼႆၶႃႈၼေႃႈ။ ၸၼ်ႉမၢႆထီႉသၢမ်ၶႃႈ။ မၢႆထီႉၼိုင်ႈ Bronze Silver Gold Platinum Pearl Ruby ၼႆၶႃႈၼေႃႈ။ ယဝ်ႉၶိုၼ်းမႃး Sapphire Emerald Diamond ၼႆၶႃႈ။ တေမႃးၵႂႃႇၸိူင်ႉၼႆ။ ယဝ်ႉၵေႃႈ Diamond ယဝ်ႉ Blue Diamond Black Diamond ဝႃႈၸိူင်ႉၼႆ မၼ်းတေၶိုၼ်ႈမႃး သုင်သုတ်းၵေႃႈ Royal Diamond ၼၼ်ႉၶႃႈၼေႃႈ။ တေမီးၸိူင်ႉၼႆၶႃႈ။ သင်ၸိူဝ်ႉၸဝ်ႈၵဝ်ႇၶတ်းၸႂ် ၼႂ်းၶၢဝ်းတၢင်းလၢႆလိူၼ်ၵေႃႈလီၶႃႈ ၼႂ်းၶၢဝ်းတၢင်းၵဝ်ႇၵေႃႈလီ သင်ၸိူဝ်ႉဝႃႈ ၸဝ်ႈၵဝ်ႇလႆႈမႃးၸၼ်ႉတမ်ႇၼႅင်ႇၵူဝ်း ပေႃးၼႆၸိုင် ၸဝ်ႈၵဝ်ႇတေမီးသုၼ်ႇလႄႇၼွၵ်ႈမိူင်း ၾရီးၾရီးၶႃႈ။ သုၼ်ႇလႄႇၼွၵ်ႈမိူင်း ၾရီးၾရီး ပႃးလူၺ်ႈမုင်ႉႁေႃႁိူၼ်းၸဝ်ႈၵဝ်ႇၼႆၶႃႈၼႃႇ။ ဢမ်ႇၸႂ်ႈၸဝ်ႈၵဝ်ႇၵေႃႉလဵဝ်ဝႆႉ ၼႂ်းမုင်ႉႁေႃႁိူၼ်းၸဝ်ႈၵဝ်ႇၵေႃႈပႃးၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႂ်ႈႁၼ်ၵေႃႈ ၶဝ်တေတၢင်ႇမႃးၶႅပ်းႁၢင်ႈ သႂ်ႇပႃးၶႅပ်းႁၢင်ႈ ႁူဝ်ၼႃႈတႆးတီႈဢၼ်မီးသုၼ်ႇလႆႈလႄႇၼွၵ်ႈမိူင်းၸိူဝ်းၼၼ်ႉၼႆၶႃႈၼေႃႈ။ ၶဝ်တေသႂ်ႇပႃးပၼ်ယူႇၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈလိုၼ်းသုတ်း မၢႆထီႉပႅတ်ႇၶႃႈ ႁဝ်းၶႃႈပၼ်ၼႂ်းဢမူၺ်ႇလုၵ်ႈလၢင်းလၢၼ်ၼီႁဝ်းၶႃႈဢေႃႈ။ ဢၼ်ၼႆႉပဵၼ် passive income ဢၼ်ဝႃႈၼၼ်ႉၼႆၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၶေႃႈႁၢင်ႈလီပႅတ်ႇၶေႃႈၼႆႉၼႆႉ ပီႈၼွင်ႉၶဝ်ၶႂ်ႈလႆႈၶေႃႈမၢႆလႂ်လႄႈ ပီႈၼွင်ႉၶဝ်ႁဵတ်းၵၢၼ် ပီႈၼွင်ႉၶဝ်ၵႂႃႇမိူင်းပိူၼ်ႈၶႃႈ ၶႂ်ႈလႆႈငိုၼ်းမဵဝ်းလဵဝ်ၵူၺ်းႁႃႉ ဢမ်ႇၼၼ်ၵေႃႈ ၶႂ်ႈမီးၶၢဝ်းယၢမ်းႁႃႉ ပၢႆးယူႇလီႁႃႉ ပၢႆးႁူႉ ပၢႆးဝူၼ်ႉလီ ပၢႆးႁူႉလီႁႃႉ ပိုၼ်ၽႄႈဢၵုသူဝ်ႇ ယဝ်ႉၵေႃႈ ဢူၺ်းၵေႃႉလီ ၼႄမုင်ႈမိူင်း ပၼ်ဢမူၺ်ႇ ပီႈၼွင်ႉၶဝ်ၶႂ်ႈလႆႈၼႆ ပီႈၼွင်ႉၶဝ်ၶႂ်ႈလႆႈၼႆၵေႃႈ ၶဝ်ႈမႃးႁဵတ်းသၢင်ႈၼႂ်းၼႃႈၵၢၼ် Success More ၼႆႉလႆႈယူႇ ၵူႈမိူဝ်ႈၵူႈယၢမ်း ၵူႈၶၢဝ်းယၢမ်းၶႃႈ။ ဢမ်ႇမီးၶၢဝ်းယၢမ်း တၼ်းၶၢဝ်းလႂ် လီၽဵၼ်ႈၶၢဝ်းၼၼ်ႉ လႆႈယူႇၼႆၶႃႈၼေႃႈ။ ဢူဝ်ႇၶေႇၶႃႈ မႂ်ႇသုင်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၸၢမ်းမႅၵ်ႉမႂ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၸၢႆးတင်းသဵင်ႈၶႃႈ။ သင်ၸိူဝ်ႉ ထုၵ်ႇၸႂ်ၼႆၵေႃႈ ၵူတ်းလၢႆႉ ၵူတ်းသျႄးပၼ် ၼမ်ၼမ်ၶႃႈ။ ပၢႆႉပၢႆး။